မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းတေမိူဝ်းဢႅဝ်ႇတီႈဝၢၼ်ႈလီသေႃးၼႆႉၶႃႈၼႃႈ။ ၵေႃႈမိူဝ်းဢႅဝ်ႇတူၺ်းၵႂၢႆးတီႈႁဝ်းပွႆႇဝႆႉပၼ်ပီႈၼွင်ႉလီသေႃးၶဝ်လဵင်ႉဝႆႉၼႆႉၶႃႈၼေႃႈ။ ႁဝ်းတေဢဝ်လူင်းထိုင်ၵႂႃႇတၢင်းသဵၼ်ႈၼႆႉၶႃႈ။ ၼႆႉၶႃႈ ၼႆႉၵေႃႈတေပဵၼ်ၵွၼ်ႈတၢင်းလူင်ၶႃႈၼေႃႈ။ တၢင်းၵႂႃႇၵဵင်းတုင်ၼႆႉၶႃႈၼေႃႈ။ ႁဝ်းၵေႃႈတေၽႄၶဝ်ႈၵႂႃႇတၢင်းဝၢၼ်ႈမိူဝ်းသိူဝ်းလဵၵ်ႉလဵၵ်ႉၼႆႉၼႆႉၶႃႈၼေႃႈ။ မွင်ပွတ်းမွင်တွၼ်ႈၵေႃႈ ႁဝ်းတေဢမ်ႇလႆႈထၢႆႇၶႃႈၼေႃႈ။ ၵေႃႈႁဝ်းၵေႃႈလႆႈဢဝ်လူတ်ႉႁဝ်းမႃးဝႆႉတီႈဝၢၼ်ႈမိူဝ်းသိူဝ်းၼႆႉၶႃႈ။ ၵေႃႈႁဝ်းၵေႃႈဢမ်ႇႁတ်းဢဝ်လူတ်ႉၶိုၼ်ႈၵႂႃႇၼႆႉၶႃႈ။ ၵေႃႈဝႃႈႁဝ်းပႆႇယၢမ်ႈႁၼ်တၢင်းမၼ်းၼႆႉၶႃႈၼေႃႈ။ ၵေႃႈတေပႆၶဝ်ႈပႆတၢင်းၶိုၼ်ႈၵႂႃႇ။ ပဵၼ်တီႈၵေႃႈၶိုၼ်ႈၵႂႃႇတူၺ်းၵွၼ်ႇၶႃႈၼေႃႈ။ သင်ဝႃႈတၢင်းငၢႆႈၼႆ ၶၢဝ်းၼႃႈမႃးၵေႃႈ ၸင်ႇၵွႆႈဢဝ်လူတ်ႉၶိုၼ်ႈၵႂႃႇၶႃႈၼေႃႈ။ ၵေႃႈပေႃးဝႃႈပႆႇယၢမ်ႈႁၼ်တၢင်းၼႆ ႁဝ်းၵေႃႈဢမ်ႇႁတ်းၶႃႈ။ မိူဝ်ႈလဵဝ်ၵေႃႈ တိုၵ်ႉၶႅဝ်ဝႆႉ ၸမ်ၸေႈၼႂ်းၼႃးႁၢမ်းၸိူင်ႉၼႆၶႃႈၼေႃႈ။ ပႆႇလႆႈၶိုၼ်ႈလွႆၶႃႈ။ ၼႆႉၶႃႈ တၢင်းၵေႃႈတေပဵၼ်ႁွင်ႈ ပဵၼ်ဝေႃႉပဵၼ်ဝႄႉၸိူင်ႉၼႆၼေႃႈ။ တေပဵၼ်ပိုဝ်းပဵၼ်ဢုင်ၶႃႈ။ သင်ဝႃႈဢဝ်လူတ်ႉမႃးၼႆၵေႃႈ တေပဵၼ်ဢၼ်ယၢပ်ႇတႄႉတႄႉၶႃႈၼေႃႈ။ ဢၼ်ဢဝ်မႃးၼႆႉ ဝူၼ်ႉထုၵ်ႇၶႃႈ။ တၢင်းၵႂႃႇၵေႃႈ မၢင်တီႈၵေႃႈတေပဵၼ်ၼွင် ၼွင်ၵႂၢႆး ၵၢင်တၢင်းၼႆႉၵေႃႈမီးၶႃႈၼေႃႈ။ ပဵၼ်ပိုဝ်းပဵၼ်ဢုင် ႁွႆးမၢၵ်ႇလေႃႉၶဝ်ၶိုၼ်ႈၵၼ်ၼႂ်းထူၼ်ႈၼေႃႈၶႃႈ။ ၼႆႉၶႃႈ တေပဵၼ်ၼွင်ၸွမ်းၵၢင်တၢင်းၶႃႈၼႃႈ။ ၵႂၢႆးၵေႃႈတေဢိူၵ်ႇ ဢဝ်ပဵၼ်သုၼ်ႇၶဝ်ၵၢပ်ႇၸိပုၼ်ႉ ၼေႃႈ လႆႈၶဝ်ႁဵတ်းၼႆႉ ႁဵတ်းဝႃႈ ၼေႃႈ။ သုၼ်ႇၶဝ်ၵၢပ်ႇႁူဝ်မိုဝ်းလၢႆယူႇၼႃႇ။ ၼမ်ႉယၢင်ႇၼႆ ပိူၼ်ႈဝႃႈၼႆ။ ၶႂ်ႈမိူၼ်ႁွမ်လူၼ်ႇဝႆႉၸိူင်ႉၼႆ သဵင်ၶႂ်ႈမိူၼ်ႁူ။ ပေႃးၵၢပ်ႇၵႅၼ်ႇလူင်ၵၼ်ၼႆၼေႃႈ။ ၼႆႉၵေႃႈတေပဵၼ်ၶၢဝ်းတၢင်းဢၼ်ၶိုၼ်ႈၵႂႃႇၸွမ်းႁူၺ်ႈတီႈၶႃႈၼေႃႈ။ ယင်းပႆႇပူၼ်ႉႁူၺ်ႈၶႃႈ။ တၢင်းၵေႃႈပိုဝ်ႉပိုဝ်ႉဢုင်ဢုင်ၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ႁွႆးသင်ႇၵေႇၶဝ် ဢဝ်လူတ်ႉ သင်ၵေႇၶိုၼ်ႈၵႂႃႇၼႂ်းလိၼ်လွႆၶႃႈၼေႃႈ။ ၵေႃႈတေပဵၼ်ၸႃႉရီႇသေႃႉၶဝ် ၸႃႉယူႇတၢင်းၼိူဝ်လွႆၼႆႉၶႃႈ။ ႁဝ်းတေဢမ်ႇယၢမ်ႈဢဝ်ၶိုၼ်ႈၼႆၶႃႈၼေႃႈ၊ ဢမ်ႇႁတ်းဢဝ်ၶိုၼ်ႈၶႃႈ၊ ၵွပ်ႈပိူဝ်ႈဝႃႈ ပႆႇယၢမ်ႈႁၼ်တၢင်းမၼ်းသေပွၵ်ႈၼႆၶႃႈၼေႃႈ။ မႃးတူၺ်းတၢင်းမၼ်းၵေႃႈ ၶႂ်ႈယၢပ်ႇၼႆၶႃႈ။ ဢဝ်ပႆမႃးဢဝ်ၼႆႉ လီတီႈသုတ်းယဝ်ႉၶႃႈၼေႃႈ။ သင်ဝႃႈဢဝ်ၶိုၼ်ႈၵႂႃႇလႄႈ ၾူၼ်တူၵ်းၼႆတႄႉ မၼ်းတေဢမ်ႇၸၢင်ႈလူင်းၶႃႈ။ ၵေႃႈမႃးၸွမ်းၵၼ်သၢမ်ၵေႃႉၼႆၶႃႈၼႃႇ။ ဢၼ်ၼႆႉၵေႃႈ တိုၵ်ႉယူႇဝႆႉတီႈၼႂ်းႁူဝ်ႁူၺ်ႈၶႃႈ ပႆႇပူၼ်ႉႁူၺ်ႈ။ တၢင်းၵႂႃႇၶဝ်ၵေႃႈ မၢင်တီႈၵေႃႈယၢပ်ႇ မၢင်တီႈၵေႃႈငၢႆႈၼႆၶႃႈၼေႃႈ။ ပေႃးၵႂႃႇၺႃးတီႈၼႂ်းႁူၺ်ႈ လႆႈၶၢမ်ႈၼမ်ႉၼႆၵေႃႈ တေယၢပ်ႇဢိတ်းၼိုင်ႈၶႃႈ။ တွၼ်ႈတႃႇဢဝ်လူတ်ႉမႃးၶႃႈၼေႃႈ ဝႃႈၵူၼ်းပႆလႆႈ ပဵၼ်ႁိုဝ်ၵေႃႈ ၵႂႃႇလႆႈယူႇၶႃႈ။ တၢင်းတီႈၼႆႈၵေႃႈ တေပဵၼ်ပႃႇမႆႉသၢင်းၶႃႈၼႃႇ။ တၢင်းၽၢႆႇလႂ်တၢင်းၵေႃႈ တေပဵၼ်ၼမ်ႉႁူၺ်ႈၶႃႈ။ ၶႃႈ ပဵၼ်မီးၼမ်ႉႁူၺ်ႈဢွၼ်ႇၸိူင်ႉၼႆၶႃႈၼေႃႈ။ ၼမ်ႉႁူၺ်ႈၼႆႉၵေႃႈ ၶဝ်တေပဵၼ် ၼမ်ႉႁူၺ်ႈၼႆႉ ၶဝ်တေဢဝ်လဵင်ႉၼႃးၶဝ်ၶႃႈၼႃႇ။ တၢင်းတႂ်ႈၼႆႉ တေမီးပဵၼ်ဝၢၼ်ႈမိူဝ်းသိူဝ်းၶႃႈ။ တီႈႁဝ်းဢဝ်လူတ်ႉၶိူင်ႈၶဝ်မႃးဝႆႉၼၼ်ႉ တေပဵၼ်ဝၢၼ်ႈမိူဝ်းသိူဝ်းႁူဝ်မိုဝ်းၼႆၶႃႈၼႃႇ။ ၸိုဝ်ႈမၼ်းတေဝႃႈႁူဝ်မိုဝ်းၼႆၶႃႈ။ ၼႆႉၶႃႈ ၼမ်ႉႁူၺ်ႈ ၼမ်ႉၵေႃႈသႂ်လီၼႃႇၶႃႈၼေႃႈ။ တၢင်းၵေႃႈတေၵႅပ်ႈၵႅပ်ႈဝႆႉၶႃႈၼေႃႈ။ သူၼ်တၢင်းၼိူဝ်ၼႆႉ တေပဵၼ်ၼႃးမိူဝ်းသိူဝ်းၶႃႈၼေႃႈ။ ၼႃးမိူဝ်းသိူဝ်းႁူဝ်မိုဝ်းၶႃႈ။ ၵေႃႈမၼ်းၵေႃႈတေၵႆဝၢၼ်ႈဢိတ်းၶႃႈ။ ႁဝ်းပႆၶိုၼ်ႈမႃးၼႆႉၵေႃႈ တေမီးမွၵ်ႈၶၢႆးၼႃႇလီႇယူႇၶႃႈ။ ၶဝ်ဝႃႈတႄႉ တၢင်းသဵၼ်ႈၼၼ်ႉတႄႉ ႁၼ်တေႃႇၶိုၼ်ႈမိူဝ်းထိုင်တီႈဝၢၼ်ႈတီႈသွင်ၼႆႉ တေမီးယူႇမွၵ်ႈ 2 ၸူဝ်ႈမူင်းၼႆၶႃႈၼေႃႈ။ ၶႃႈလႆႈၶႃႈ ပႆႇႁူႉၶႃႈ ၵေႃႈဝႃႈပႆႇယၢမ်ႈမႃးသေပွၵ်ႈ။ ဢၼ်ၼႆႉၵေႃႈ တေပဵၼ်မႃး ပဵၼ်ပွၵ်ႈဢွၼ်တၢင်းသုတ်းၶႃႈၼေႃႈ။ ၼႆႉၶႃႈ ၼႃးမိူဝ်းသိူဝ်းၶႃႈၼႃႈ။ တၢင်းၼႆႉ ၶိုၼ်ႈၵႂႃႇတၢင်းလႂ်တႄႉတႄႉၵေႃႈ ပႆႇႁူႉၶႃႈၼႃႈ။ ဢဝ်ပႃးၼၢင်းဝႃႈဝႆႉၶႃႈ။ ၼႆႉၶႃႈ ပႃႇမႆႉသၢင်းၵေႃႈ ၶႅမ်ႉၼႃႇၶႃႈၼႃႈ လဝ်ႈၼႃႇ။ ႁဝ်းၶိုၼ်ႈလွႆမႃးၵေႃႈ မီးၶၢဝ်းတၢင်းၼႃႇထီးပၢႆၵႂႃႇၼႃႇ ၵေႃႈယင်းပႆႇထိုင် ယင်းပႆႇမုင်ႈႁၼ်ဝၢၼ်ႈၶဝ်ၶႃႈ။ လွႆၵေႃႈပႆႇပူၼ်ႉၶႃႈၼေႃႈ။ ဢေႃႈ လိူဝ်ၶၢဝ်းတၢင်းထႅင်ႈ မွၵ်ႈၶၢႆးၼႃႇထီးပၢႆၶႃႈၼႃႇ။ မိူဝ်ႈလဵဝ်ၵေႃႈ မီးၶၢဝ်းယၢမ်းမွၵ်ႈ 1 မူင်းပၢႆၶႃႈၼႃႇ။ ဢၼ်ၼႆႉ တီႈဝၢၼ်ႈႁဝ်းၶိုၼ်ႈမႃးၵႆၶႃႈၼေႃႈ ဝၢၼ်ႈမိူဝ်းသိူဝ်း။ တွၼ်ႈတဵမ်တဵမ်ၼႃႇ တေဝႃႈႁဝ်းၶီႇလူတ်ႉမႃးၶိုင်ႈတၢင်းၼိုင်ႈ လႄႈၵေႃႈႁဝ်းပႆၶိုၼ်ႈလွႆမႃးထႅင်ႈၶိုင်ႈတၢင်းၼိုင်ႈၼႆၶႃႈၼေႃႈ။ ၵေႃႈတေမီးၶၢဝ်းတၢင်းၶိုင်ႈဝၼ်းၼိုင်ႈၶႃႈၼႃႇ ထိုင်ၶိုင်ႈဝၼ်းၵေႃႈၶႃႈ။ သဵင်ႈငိုၼ်းၵႃႈႁိုဝ်ၼေႃႈ ႁဵတ်းဢဝ်ၼႆ။ တၢင်းႁၼ်လီယဝ်ႉၼေႃႈ။